怎么 怎么 ႁဵတ်းၸိူင်ႉႁိုဝ် ႁဵတ်းႁိုဝ် 怎么。 小心点 小心点 ၽၢင်ႉသတိဢိတ်းၼိုင်ႈၼႃႈ။ 小心 ပွင်ႇဝႃႈ သတိၶႃႈၼေႃႈ၊ 点 ဢိတ်းၼိုင်ႈ၊ 小心点 ၽၢင်ႉသတိဢိတ်းၼိုင်ႈၼႆၶႃႈၼေႃႈ။ 今天他不来了 今天他不来了 မိူဝ်ႈၼႆႉ မၼ်းၼၢင်းဢမ်ႇမႃးယဝ်ႉ။ 今天 မိူဝ်ႈၼႆႉ 他 ပွင်ႇဝႃႈ မၼ်းၼၢင်းၶႃႈၼေႃႈ၊ 不来 ဢမ်ႇမႃး 了 ၼႆၵေႃႈယဝ်ႉ။ 今天他不来了 မိူဝ်ႈၼႆႉ မၼ်းၼၢင်းဢမ်ႇမႃးယဝ်ႉၼႆၶႃႈၼေႃႈ။ 我想哭 我想哭 ၵဝ်ၶႂ်ႈႁွင်ႉႁႆႈ။ 我 ၵဝ် 想哭 ပွင်ႇဝႃႈ ၶႂ်ႈႁွင်ႉႁႆႈၶႃႈၼေႃႈ။ 想 ၼႆႉ ပွင်ႇဝႃႈ ၶႂ်ႈၶႃႈၼေႃႈ၊ 哭 ၼႆႉသမ်ႉ ပွင်ႇႁႆႈ။ 我想哭 ၵဝ်ၶႂ်ႈႁွင်ႉႁႆႈၼႆၶႃႈၼေႃႈ။ 怎么回事 怎么回事 ႁဵတ်းသင်လႄႈပဵၼ်ၸိူင်ႉၼႆ။ 怎么 ၼႆၵေႃႈ ႁဵတ်းၸိူင်ႉႁိုဝ် ႁဵတ်းႁိုဝ် ၸိူင်ႉၼင်ႇဝႃႈမိူဝ်ႈၵႆႈၼၼ်ႉၶႃႈၼေႃႈ။ 回事 回事 ၼႆႉ 回 ၼႆႉ ပေႃးၵမ်းတူဝ်တူဝ်ၵေႃႈ 回 ၼႆႉ ပွင်ႇဝႃႈ ပွၵ်ႈၶႃႈၼေႃႈ၊ ပွၵ်ႈမႃး ပွၵ်ႈ ၸိူင်ႉၼၼ်ၶႃႈၼေႃႈ။ 事 ၼႆႉ ပွင်ႇဝႃႈ လွၵ်ႈတၢင်းၶႃႈၼေႃႈ။ 怎么回事 ၼႆႉၵေႃႈ ပွင်ႇဝႃႈ ႁဵတ်းသင်လႄႈပဵၼ်ၸိူင်ႉၼႆ၊ ႁဵတ်းသင်လႄႈပဵၼ်မႃးလွၵ်ႈတၢင်းၸိူင်ႉၼႆ ၸိူင်ႉၼၼ်ၶႃႈၼေႃႈ။ 怎么回事 ႁဵတ်းသင်လႄႈပဵၼ်ၸိူင်ႉၼႆ ၼႆၶႃႈၼေႃႈ။ 别走 别走 ယႃႇပေၵႂႃႇ၊ 别走 ယႃႇပေၵႂႃႇ။ 走 ၼႆႉ ပွင်ႇဝႃႈ ၵႂႃႇၶႃႈၼေႃႈ။ 别 မၼ်းၼႆႉသမ်ႉပဵၼ် ၶေႃႈႁႄႉႁၢမ်ႈမၼ်း ၼႅၵ်ႉၵဵတ်ႉမၼ်း ၸိူင်ႉၼၼ်ၶႃႈၼေႃႈ။ 别走 ၼႆႉၵေႃႈ ယႃႇပေၵႂႃႇ ၸိူင်ႉၼၼ်ၶႃႈၼေႃႈ။ 你慢慢说点 你慢慢说点 မႂ်းလၢတ်ႈထိူင်းထိူင်းဢိတ်းၼိုင်ႈၼႆၶႃႈၼေႃႈ။ 你 မႂ်း 慢慢 ၼႆႉ ပွင်ႇဝႃႈ ထိူင်းထိူင်းၶႃႈၼေႃႈ။ 说点 ၼႆႉၵေႃႈ လၢတ်ႈဢိတ်းၼိုင်ႈ၊ 慢慢说点 ၼႆႉၵေႃႈ ပွင်ႇဝႃႈ လၢတ်ႈထိူင်းထိူင်းဢိတ်းၼိုင်ႈၼႆၶႃႈၼေႃႈ။ 中文很难 中文很难 ၵႂၢမ်းၶႄႇၼႆႉ ယၢပ်ႇၼႃႇၼႆၶႃႈၼေႃႈ။ 中文 ပွင်ႇဝႃႈ ၵႂၢမ်းၶႄႇ ၽႃႇသႃႇလိၵ်ႈၶႄႇၶႃႈၼေႃႈ။ 很难 ၼႆႉၵေႃႈ ယၢပ်ႇၼႃႇၶႃႈၼေႃႈ။ တီႈၼႆႈ 很 ၼႆႉ ပွင်ႇဝႃႈ ၼႃႇၼႃႇၶႃႈၼေႃႈ။ 难 ၼႆႉ ပွင်ႇဝႃႈ ယၢပ်ႇ ၼႆႉမၼ်းၽိတ်းဝႆႉၶႃႈၼေႃႈ။ မၼ်းလႆႈပဵၼ် 难 ၼႆၶႃႈၼေႃႈ။ မၼ်းလႆႈပဵၼ် သဵင်ထီႉသွင်ၶႃႈၼေႃႈ။ ဢူဝ်ႇၶေႇ 中文很难 ၼႆၵေႃႈလႆႈ 中文太难 ၼႆၵေႃႈလႆႈၶႃႈၼေႃႈ။ ၵႂၢမ်းၶႄႇၼႆႉ ယၢပ်ႇၼႃႇၼႆၶႃႈၼေႃႈ။ ဢေႃႈၶႃႈ ၸွင်ႇလုၵ်ႈႁဵၼ်းႁဝ်းၶဝ် ႁၼ်ဝႃႈ ၵႂၢမ်းၶႄႇ လိၵ်ႈၶႄႇ ဢၼ်ႁဝ်းသွၼ်မႃးၼႆႉ ယၢပ်ႇၶႃႈႁိုဝ်။ ဢေႃႈၶႃႈ ပေႃးၶတ်းၸႂ်ၵေႃႈ မၼ်းမီးတီႈတၢင်းၶတ်းၸႂ်ဢဝ်ၵူၺ်းၶႃႈၼေႃႈ။ ၼိုင်ႈဝၼ်း ႁဝ်းတေၶတ်းၸႂ်လီလႃႇၵႂႃႇၵႃႈႁိုဝ် ႁဝ်းတေၶတ်းၸႂ်တွင်းၵႂႃႇၵႃႈႁိုဝ်ၼႆၵေႃႈ မၼ်းမီးတီႈဝီႇရိယၽႂ် ဝီႇရိယ တၢင်းၶတ်းၸႂ်ၽႂ် တၢင်းၶတ်းၸႂ်မၼ်းၵူၺ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶူးၵေႃႈတေၶတ်းၸႂ်လူင်းမႃးပၼ်လုၵ်ႈႁဵၼ်းၶဝ်ၵူႈဝၼ်းၼႆလႄႈ လုၵ်ႈႁဵၼ်းၶဝ်ၵေႃႈ ယႃႇပေလိုမ်းၵူတ်းလၢႆႉ ၵူတ်းသျႄးပၼ်လႄႈ ၶတ်းၸႂ်ၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢမ်ႇမီးလွင်ႈပွင်ႇၸႂ်သင်ၼႆၵေႃႈ ထၢမ်မႃးတီႈၼႂ်းၶွမ်းမႅၼ်ႉလႆႈၶႃႈၼေႃႈ။ ၶူးႁပ်ႉႁၼ်ယဝ်ႉ ၶူးတေတွပ်ႇပၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။